မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆၶႃႈ။ ၼႆႉၵေႃႈ တၢင်းၾၢႆႇၽူႈၶူၼ်ႉၶႂႃႉ ဢႃႇၵႃႇသၵၢင်ႁၢဝ်ၶဝ် ႁူပ်ႉထူပ်းႁၼ် သၢၵ်ႈသေႇလၵ်းထၢၼ် ဢၼ်ၼႄဝႃႈ ၸၢင်ႈမီးတူဝ်မႄႈၸႂ် ယူႇသၢင်ႈသဝ်း ၼိူဝ်လၢဝ်ထႅင်ႈ ႁူၺ်ႇၼိုင်ႈ ၼႆၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ တေမီးပႃး တၢင်းႁူႉတၢင်းႁၼ် 10 လွင်ႈတၢင်း ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီ မႃးဢူတ်ႇမႃးၸႂႃး လွင်ႈငိုၼ်းတွင်း ၼႄပိူၼ်ႈ ၼႆၼၼ်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်း တီႈတိုၼ်ႇတႃတိုၼ်ႇၸႂ် တွၼ်ႈတႃႇၵူၼ်းတင်းလူၵ်ႈလုမ်ႈၾႃႉၵေႃႈ ဝႃႈလႆႈၶႃႈ။ ဝၢႆးလင်သေ ၽူႈၶူၼ်ႉၶႂႃႉ ဢႃႇၵႃႇသၵၢင်ႁၢဝ်ၶဝ် ႁူပ်ႉထူပ်းႁၼ် သၢၵ်ႈသေႇလၵ်းထၢၼ် ဢၼ်ၼႄဝႃႈ တေၸၢင်ႈမီးတူဝ်မႄႈၸႂ် ၸၢင်ႈယူႇသၢင်ႈသဝ်းလႆႈ ၼႆၼၼ်ႉၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶူၼ်ႉၶႂႃႉ ဢႃႇၵႃႇသၵၢင်ႁၢဝ် တီႈၸၼ်ႉၸွမ် ၶႅမ်ႇပိူတ်ႉ ၼႆၶႃႈဢေႃႈ။ ၸိူဝ်းၶဝ်ၼႆႉၵေႃႈ တိုၵ်ႉၶတ်းၸႂ် လဵပ်ႈႁဵၼ်းပိူင်ပဵၼ် ဢႃႇၵႃႇသၵၢင်ႁၢဝ် ပေႃးယဝ်ႉၵေႃႈ လဵပ်ႈႁဵၼ်းႁူပ်ႉထူပ်းႁၼ် လၢဝ်ႁူၺ်ႇၼိုင်ႈၶႃႈၼေႃႈ ဢၼ်မီးၸိုဝ်ႈဝႃႈ K2 18B ၼႆၶႃႈဢေႃႈ။ လႆႈႁူပ်ႉထူပ်းႁၼ် သၢႆငၢႆငဝ်းလၢႆး ၼိူဝ်လၢဝ်ႁူၺ်ႇၼႆႉၶႃႈၼႃႇ မၼ်းမီး မေႃႇလီႇၵုၼ်ႇ ၼႆၶႃႈ။ မၼ်း ဢၼ်ပိူင်ပဵၼ်ဢၼ်ၼႆႉၼႆႉ မၼ်းမီးမိူၼ်ၸိူင်ႉၼင်ႇ ၼႂ်းလူၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၸၢင်ႈမီးတူဝ်မႄႈၸႂ် ယူႇသၢင်ႈသဝ်းလႆႈ မိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းထီႉသွင်ၶႃႈ တီႈဢၼ်ၵွင်ႈထၢႆႇ JWST ၶွင် ၼႃႇသႃႇၶဝ် လႆႈႁူပ်ႉထူပ်းႁၼ် သၢႆငၢႆ ၼိူဝ်လၢဝ်ၼႆႉၼၼ်ႉၼႃႇၼေႃႈ။ မၼ်းမီးၶဝ်ႁွင်ႉဝႃႈ ၶေႇမီႇ တီႈဢၼ်ၵဵဝ်ႇၶွင်ႈၵၼ်တင်း တူဝ်မႄႈၸႂ်ၶႃႈၼေႃႈ မီးၸိုဝ်ႈဝႃႈ DMS လႄႈ DMDS ႁဵတ်းၸိူင်ႉၼႆၶႃႈဢေႃႈ။ မၼ်းပွင်ႇဝႃႈ မိူၼ်ၸိူင်ႉၼင်ႇ ၼႂ်းလူၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈၼႆႉ မၼ်းၵေႃႈတေမီးလၢႆလၢႆမဵဝ်း ဢမ်ႇၸႂ်ႈၶႃႈ။ မိူၼ်ၸိူင်ႉၼင်ႇဝႃႈ မီးႁႄႈ မီးထၢတ်ႈ မီးၼမ်ႉ မီးၵႅတ်ႉသ် မီးၵူႈသမ်ႇသႅၼ်းပိူင် တီႈဢၼ်ၸွႆႈႁဵတ်းႁႂ်ႈၵူၼ်းႁဝ်းၶႃႈ လႆႈပိုင်ႈလႆႈဢိင် ႁႅဝ်ၵေႃႈ ယူႇသၢင်ႈသဝ်းလႆႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ မိူၼ်ၸိူင်ႉၼင်ႇ တီႈၼိူဝ်လၢဝ်ဢၼ်ၼၼ်ႉၵေႃႈ မၼ်းမီးသၢႆငၢႆတူဝ်ၸိူင်ႉၼႆပႃးမိူၼ်ၵၼ်။ ၵွပ်ႈၼၼ်လႄႈ မၼ်းၼႄၾၢင်ႁၢင်ႈဝႃႈ တူဝ်မႄႈၸႂ်ၵေႃႈ ၸၢင်ႈယူႇသၢင်ႈသဝ်းလႆႈ ၼႆၼၼ်ႉၶႃႈ။ တွၼ်ႈတႃႇလၢဝ် K2 18B ၼႆႉ မၼ်းယႂ်ႇလိူဝ်သေ လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉ သွင်ပုၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁႄႈၵေႃႈ လုၵ်ႉတီႈမိူင်းၵူၼ်းႁဝ်းၶႃႈ တႃႇတေၵႂႃႇထိုင်တီႈၼႆႈၵေႃႈ မၼ်းၵႆၼႃႇၶႃႈ။ မၼ်းယၢၼ်ၵႆတင်းမိူင်းၵူၼ်းၼႆႉ 124 ပီသဵင် ၸိူင်ႉၼႆၶႃႈဢေႃႈ။ တႃႇတေႁွတ်ႈၵႂႃႇထိုင်လႆႈတီႈၼၼ်ႈၵေႃႈ ပဵၼ်လွင်ႈတၢင်းတီႈယၢပ်ႇတႄႉတႄႉၼၼ်ႉယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ သိုဝ်ႇၶၢဝ်ႇထႆး ၸဵမ်ဝႃႈ သိုဝ်ႇၶၢဝ်ႇၼွၵ်ႈမိူင်း ၸဵမ်ဝႃႈ ပိူၼ်ႈၵေႃႈပိုၼ်ၽႄႈ ၶၢဝ်ႇငၢဝ်းလွင်ႈၼႆႉ တင်းၼမ်တင်းလၢႆၶႃႈၼႃႇ။ ၵူၼ်းတင်းလူၵ်ႈလုမ်ႈၾႃႉ ပိူၼ်ႈၵေႃႈ ဢွၼ်ၵၼ်သူၼ်ၸႂ်ၼႆၶႃႈဢေႃႈ။ ၼင်ႇႁိုဝ် ၵူၼ်းၼႂ်းတူင်ႇဝူင်းပီႈၼွင်ႉတႆးႁဝ်းၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ လၢႆးႁူဝ်ယွႆႈယႅမ်ႉမၼ်းၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၵေႃႈ လႆႈဢွၵ်ႇမႃး မွၵ်ႇမႃးလၢတ်ႈမႃးၶႆႈၼႄသေၵေႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၵေႃႈ တိုၵ်ႉသိုပ်ႇၶူၼ်ႉၶႂႃႉ လဵပ်ႈႁဵၼ်းၵႂႃႇယူႇတိၵ်းတိၵ်း ဝႃႈၸိူင်ႉၼင်ႇၼႆၼႆၶႃႈ။ ၼႆႉတႄႉၵေႃႈ ၶႃႈႁုပ်ႈဢဝ် ပွတ်းတွၼ်ႈတွၼ်ႈၼိုင်ႈသေ မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵူၺ်းၼႆၶႃႈၼေႃႈ။ လၢႆးႁူဝ်ယွႆႈမၼ်းၵေႃႈ မီးထႅင်ႈတင်းၼမ်ၼႆၶႃႈ။ ဢၼ်တီႈႁဵတ်းႁႂ်ႈႁဝ်းၶႃႈလႆႈႁူႉတႄႉၵေႃႈ သင်ၸိူဝ်ႉၼင်ႇဝႃႈ မီးလုၵ်ႈမႃးထႅင်ႈဢၼ်ၼိုင်ႈၼႆၵေႃႈၼေႃႈ မိူဝ်ႈလဵဝ်ၼႆႉ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ် မိူၼ်ၸိူင်ႉမႁႃႇဢမ်းၼၢတ်ႈၶဝ်ၼႆႉ ပိူၼ်ႈၶတ်းၸႂ်ၵႂႃႇႁႃပိုၼ်ႉတီႈထႅင်ႈ ၼွၵ်ႈလူၵ်ႈၶႃႈၼႃႇ။ ဢမ်ႇဝႃႈတေပဵၼ်ၼိူဝ်လၢဝ် ၼိူဝ်လိူၼ် ဝႃႈသင်ဝႃႈၸိူဝ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈ ဢၼ်ၶဝ်ၼႄဝႆႉၼႆႉ မၼ်းၵေႃႈၶၢႆႉၶၢႆႉမိူၼ်မိူင်းၵူၼ်းႁဝ်းၶႃႈၼေႃႈ။ ၵမ်းၶႃႈၼႃႇ ၶႃႈတေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈ။ မိူဝ်ႈလဵဝ်ၶၢဝ်ႇၼႆႉၵေႃႈ မႃးႁႅင်းၼႃႇ ႁဵတ်းၸိူင်ႉၼႆၼႆႉ ၵမ်းၼႃႇ တေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆႉ မၼ်းၵေႃႈၶၢႆႉၶၢႆႉမိူၼ်မိူင်းၵူၼ်းဝႆႉၶႃႈၼေႃႈ။ ဢၼ်ၼႆႉၼႆႉ ဢဝ်ၼႂ်းသၢႆတႃၵူၼ်းယူဝ်းယူဝ်းၸိူင်ႉၼင်ႇၶႃႈ ၶႃႈတူၺ်းၶႃႈၵေႃႈၼေႃႈ။ ဢၼ်ၼႆႉၶႃႈ ၾၢႆႇတၢင်းသၢႆႉၼႆႉ ပဵၼ်လုမ်ႈၾႃႉမိူင်းႁဝ်းၼႃႇၼေႃႈ လုမ်ႈၾႃႉမိူင်းၵူၼ်းၸိူင်ႉၼႆ။ ယဝ်ႉၵေႃႈ K2-18B ၼႆႉသမ်ႉ တူၺ်းၶႃႈလႄႈ မၼ်းၵေႃႈမီးၾၢင်ႁၢင်ႈၶဵဝ်ၶဵဝ်မိူၼ်ၼႆၶႃႈၼႃႇ။ မိူၼ်ၸိူင်ႉဝႃႈ မီးသမုတ်ႉတရႃႇ မီးပိုၼ်ႉလိၼ် မီးပိုၼ်ႉႁၢင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇတီႈဢၼ်လီၶဝ်ႈၸႂ်တႄႉတႄႉၼၼ်ႉၶႃႈၼႃႇၼေႃႈ။ ငဝ်းလၢႆးတေပဵၼ်ႁိုဝ်ၵႂႃႇၵေႃႈ ႁဝ်းပႂ်ႉတူၺ်းၵႂႃႇထႅင်ႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ 10 လွင်ႈတၢင်း ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီ မႃးဢူတ်ႇမႃးၸႂႃးၼႄ လွင်ႈၶူဝ်းၶွင်ငိုၼ်းတွင်း ဢၼ်တူဝ်ၸဝ်ႈၵဝ်ႇမီးၼႆၶႃႈဢေႃႈ။ လွင်ႈတၢင်းၶေႃႈထီႉၼိုင်ႈၼႆႉၶႃႈ မၼ်းတေႁဵတ်းႁႂ်ႈမီးၵူၼ်းၶီႈၵေႉ ၼမ်ၼႃႇၼႆၶႃႈဝႃႈၼေႃႈ။ ၵၢၼ်တီႈႁဝ်းၶႃႈ မႃးဢူတ်ႇမႃးၸႂႃးၼႄဝႃႈ ႁဝ်းၶႃႈပဵၼ်ၵူၼ်းမီးငိုၼ်းမီးတွင်းၼႆၶႃႈ ၵူၼ်းတီႈဢၼ်ပိူၼ်ႈယိၼ်းလီႁူမ်ၸူမ်းၸွမ်းႁဝ်းၼၼ်ႉ မၼ်းတေမီးၵမ်ႈဢေႇၵူၺ်းၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေမီးၵူၼ်းၶီႈၵေႉႁႄႉတႃ ဢမ်ႇပဵင်းပေႃးၸႂ် မႃးထတ်းသၢင် ယဝ်ႉၵေႃႈဝႃႈဢမ်ႇလီ ဝႃႈသင်ဝႃႈၸိူဝ်းၼႆႉၶႃႈ တေၸၢင်ႈႁဵတ်းႁႂ်ႈ တိူဝ်ႉၶိူၵ်ႈပၢႆးၸႂ်တူဝ်ၸဝ်ႈၵဝ်ႇလႆႈၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ပဵၼ်ၵူၼ်းမၢၵ်ႈမီးတႄႉသေၼႆတႄႉ မၼ်းၵေႃႈဢမ်ႇပဵၼ်ႁၢင်ႈၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇမီးတႄႉႁေၵေႃႈ ဢဝ်မႃးၸွႆႈၼႆ သင်သင်ႁဵတ်းၼႆၵေႃႈ မၼ်း ပေႃးဝႃႈပိူၼ်ႈၺႃးပိူၼ်ႈဝႃႈၼႆၵေႃႈ မၼ်းတေႁဵတ်းႁႂ်ႈတိူဝ်ႉၸႂ်ႁႅင်းၼႃႇ။ မၢင်ၵေႃႉၼႆႉ ထိုင်ၶၼ်ႈတီႈပဵၼ် တၢင်းပဵၼ်ၶီငဝ်မွင်ၸႂ်ၼႆၶႃႈၼေႃႈ။ လွင်ႈၼႆႉၵေႃႈ ႁဝ်းၶႃႈတေယၢမ်ႈႁၼ်တီႈၼႂ်းၶၢဝ်ႇၶႃႈၼေႃႈ။ ႁဵတ်းတူဝ်မိူၼ်ၸိူင်ႉၼင်ႇ ၵူၼ်းမၢၵ်ႈမီးသထေးလူင် ၵူၺ်းၵႃႈ တႄႉတႄႉယဝ်ႉ သမ်ႉဢမ်ႇမီးသင် ပဵၼ်ၼီႈပဵၼ်သိၼ်ၸိူင်ႉၼႆၼေႃႈ။ ၵေႃႈၺႃးၵူၼ်းထတ်းသၢင်လႄႈ သႄႉၼႄးတင်းၼမ်တင်းလၢႆ ၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်လႆႈတႄႉၵေႃႈ မၼ်းၸမ်ပဵၼ်ဝႃႈ ႁဝ်းၶႃႈလူဝ်ႇလႆႈၵႂႃႇၸွႆႈၼႄပိူၼ်ႈၼႆၶႃႈ။ ၵမ်းၼႆႉ ထီႉသွင်ၼႆၶႃႈ မၼ်းၼႆႉၵေႃႈ တေႁဵတ်းႁႂ်ႈ တူင်ႇဝူင်းၵူၼ်းၼႆႉ ဢၢမ်းၶွႆသေၵေႃႈ ယိူင်ႈ ယဝ်ႉၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းႁဵတ်းႁႂ်ႈတူင်ႇဝူင်းၵူၼ်းၼႆႉ ၵိၼ်လူင်ၸၢႆႇလူင် ၸၢႆႇငိုၼ်းၼမ်ႁႅင်းၼႃႇပူၼ်ႉတီႈ ယဝ်ႉၵေႃႈ ႁဵတ်းႁႂ်ႈပဵၼ်ၼီႈပဵၼ်သိၼ်ၵႂႃႇၼႆၶႃႈၼေႃႈ။ မၼ်း မိူၼ်ၸိူင်ႉၼင်ႇဝႃႈ ငိုၼ်းၶဝ်ႈ 100 ႁဝ်းၶႃႈသမ်ႉၸၢႆႇ 100 ပၢႆ ႁဵတ်းၼႆၼႃႇၼေႃႈ။ မၼ်းမိူၼ်ၼင်ႇဝႃႈ ႁူၺ်းသူၼ်းႁႂ်ႈပိူၼ်ႈၸၢႆႇငိုၼ်းၵႃႈပွင်ၵႃႈပဵၼ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆၶႃႈ ႁဵတ်းႁႂ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈမိုတ်ႈၵိုဝ်းၸမ်ၸႂ်ဝႃႈသင်ဝႃႈၸိူင်ႉၼႆ မၢင်ပွၵ်ႈၵေႃႈ မၼ်းၸၢင်ႈႁၢႆလၢႆၵႂႃႇ မီးလွင်ႈတႅၵ်ႇၸၢတ်ႈၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈၵုမ်ႇၼႄလွင်ႈမၢၵ်ႈမီးလီပဵၼ်ဝႃႈသင်ဝႃႈၸိူင်ႉၼႆၶႃႈၼေႃႈ မၢင်ပွၵ်ႈမၢင်လႂ် ဢၼ်ပိူၼ်ႈမႃးႁူႉၸၵ်းမိုတ်ႈၵိုဝ်း မႃးၵပ်းသိုပ်ႇၼႆ ပိူၼ်ႈၵေႃႈတေဝူၼ်ႉဝႃႈ ယွၼ်ႉပိူဝ်ႈဝႃႈမၼ်းမီးငိုၼ်းလႄႈ ပိူၼ်ႈမႃးတိတ်းတေႃႇၵပ်းသိုပ်ႇႁႃႉ ႁဵတ်းၸိူင်ႉၼႆၵေႃႈ ႁဵတ်းႁႂ်ႈဢမ်ႇလႆႈဢူၺ်းၵေႃႉၸႅတ်ႈၵေႃႈပဵၼ်လႆႈၼႆၶႃႈ။ ၵမ်းၼႆႉ ၶေႃႈထီႉသီႇၼႆၶႃႈဢေႃႈ။ ၶေႃႈထီႉသီႇၼႆႉသမ်ႉၼႆၶႃႈ မၼ်းပဵၼ်ဢၼ်ပွမ်ပွမ်ၼႆၶႃႈၼႃႇ ၸၢတ်ႈပၢၼ်ပွမ်ပွမ်ၵႂႃႇလႆႈႁဵတ်းၼႆ မိူၼ်ၼင်ႇမၢင်ၵေႃႉၼႆၶႃႈၼေႃႈ ၵေႃႈမီးပၢႆးၸႂ်တီႈၶႂ်ႈၸွႆႈၼႄပိူၼ်ႈ ၶႂ်ႈၼႄဝႃႈ ၸဝ်ႈၵဝ်ႇၼႆႉမီးၸိူင်ႉၼၼ် မီးၸိူင်ႉၼႆ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ဢမ်ႇမီးတႄႉသေၵေႃႈ ၶတ်းၸႂ်ၵႂႃႇၵူႈၼီႈယိမ်သိၼ်ပိူၼ်ႈ ပိူဝ်ႈတႃႇတေမႃးယူႇႁဵတ်းသၢင်ႈၼႄၾၢင်ႁၢင်ႈဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးငိုၼ်းၼႆၶႃႈၼေႃႈ။ ႁဵတ်းႁႂ်ႈတိူဝ်ႉပၢႆးတူဝ် ပၢႆးယူႇလီတူဝ်လႄႈ ပၢႆးယူႇလီၸႂ်တူဝ်ၸဝ်ႈၵဝ်ႇၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈၼေႃႈ ႁဵတ်းႁႂ်ႈဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၵူၼ်းတီႈဢၼ်ပိူၼ်ႈမၢၵ်ႈမီးတႄႉတႄႉၵေႃႈ မိူၼ်ၵၼ်ၶႃႈၼေႃႈ။ ပေႃးဝႃႈၵႆႉမႃးဢူတ်ႇမႃးၸွႆႈၶႃႈ မႃးၼႄငိုၼ်းဝႃႈ သႂ်ႇသၢႆၶေႃးၼမ်ဝႃႈသင်ဝႃႈၸိူင်ႉၼႆၵေႃႈ ႁဵတ်းႁႂ်ႈပိူၼ်ႈသူၼ်ၸႂ် ၽူႈလၵ်ႉၵူၼ်းၸူၼ်ၶဝ်ၼၼ်ႉၶႃႈၵႂႃႇၼေႃႈ။ မၼ်းတေဢမ်ႇလွတ်ႈၽေးၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ႁဵတ်းႁႂ်ႈမီးလွင်ႈယုမ်ႇယမ်တီႈဢမ်ႇပေႃးၵႂႃႇၼႂ်းတၢင်းတီႈလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉၼႆႉၶႃႈၼေႃႈ ၶဝ်ၵေႃႈမႃးၼႄၾၢင်ႁၢင်ႈဝႃႈ မီးငိုၼ်းၼမ်ၼႃႇ ယဝ်ႉၵေႃႈ ၸႂ်ႉၸၢႆႇငိုၼ်းတွင်းၼမ်ဝႃႈၼမ်ၶႃႈၼေႃႈ။ ၵႂႃႇသိုဝ်ႉသိူဝ်ႈၶူဝ်းၼိုင်ႈၸုမ်ႇၵေႃႈ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၼ်းဝႃႈ ၵမ်းၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉ သဵင်ႈႁူဝ်မိုၼ်ႇႁူဝ်သႅၼ်မၼ်းၼႆႉ မၼ်းမိူၼ်ၼင်ႇဝႃႈ ပဵၼ်ၵူၼ်းမီးငိုၼ်းၼႃႇ ၸၢႆႇငိုၼ်းယႂ်ႇငိုၼ်းလူင် ႁဵတ်းၸိူင်ႉၼႆႁေၵေႃႈ မၼ်းႁဵတ်းႁႂ်ႈၼႂ်းတူင်ႇဝူင်းၵူၼ်းၼႆႉ တေလႆႈဝႃႈၸိူင်ႉႁိုဝ် မၢင်ၵေႃႉၼႆႉ ပိူၼ်ႈၵေႃႈၶႂ်ႈယိူင်ႈၼၼ်ႉၶႃႈၼႃႇၼေႃႈ၊ ၶႂ်ႈယိူင်ႈ ၶႂ်ႈႁဵတ်းၸိူင်ႉၼၼ်ၸိူင်ႉၼႆႁေ ၵမ်းၼႆႉသမ်ႉ ငိုၼ်းၶဝ်ႈသမ်ႉဢမ်ႇၼမ်ႁေၵေႃႈ ႁဵတ်းႁႂ်ႈမီးလွင်ႈသုၵ်ႉၸႂ်ႁေၵေႃႈ ဢမ်ႇၵျေႃႇၵေႃႈပဵၼ်လႆႈ ႁဵတ်းၼႆၶႃႈၼႃႇ။ ၵမ်းၼႆႉ ၶေႃႈထီႉၸဵတ်းၼႆၶႃႈဢေႃႈ ႁဵတ်းႁႂ်ႈသုမ်းတိုဝ်ႉတၢင်း လၢႆလွင်ႈၼႆၶႃႈ။ ပေႃးဝႃႈႁဝ်းၶႃႈ ၼႄၾၢင်ႁၢင်ႈဝႃႈ ႁဝ်းမီးငိုၼ်းမီးတွင်းၼႃႇၼႆ ပိူၼ်ႈၵေႃႈမီးၵၢၼ်မီးငၢၼ်းသင် ပိူၼ်ႈၵေႃႈတေဢမ်ႇပေႃးမႃးဢုပ်ႇမႃးဢူဝ်းႁဝ်းလႄႈ မႃးပၼ်တိုဝ်ႉတၢင်းလွင်ႈၸွႆႈထႅမ်ႁဝ်းၼႆၶႃႈ။ ၶေႃႈထီႉပႅတ်ႇၼႆၶႃႈ ႁဵတ်းႁႂ်ႈယၢၼ်ၵႆတင်းတူင်ႇဝူင်းၵူၼ်းၼႆၶႃႈဢေႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ၵူၼ်းတီႈဢၼ်ၸိူၵ်ႈၸွႆႈလွင်ႈငိုၼ်းလွင်ႈတွင်း လွင်ႈဝႃႈၸဝ်ႈၵဝ်ႇပဵၼ်ၽူႈမၢၵ်ႈၽူႈမီး ဝႃႈသင်ဝႃႈၸိူဝ်းၼႆႉၼႆၶႃႈ တေႁဵတ်းႁႂ်ႈပိူၼ်ႈႁၼ်ဝႃႈ ၶဝ်ဢမ်ႇၵိုင်ႇတၢၼ်ႇၼေႃႈ။ ၶဝ်ၼၼ်ႉပဵၼ်ၵူၼ်းမီးငိုၼ်းၼႃႇ ႁဝ်းဢမ်ႇၸႂ်ႈၵူၼ်းမီးငိုၼ်း ႁဝ်းဢမ်ႇႁတ်းၵႂႃႇလဵၼ်ႈၵေႃႉၶဝ်ယဝ်ႉၼႆ တေၸၢင်ႈပဵၼ်ႁဵတ်းၼၼ်ၼႆၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၼႆၶႃႈဢေႃႈ ႁဵတ်းႁႂ်ႈမီးၽွၼ်းတုမ်ႉယွၼ်ႈတေႃႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် မီးၽွၼ်းတုမ်ႉယွၼ်ႈတေႃႇၵၢၼ်တူၺ်းတူဝ်ၸဝ်ႈၵဝ်ႇ ၼႂ်းတၢင်းတီႈလီၼႆၶႃႈ။ ၵူၼ်းတီႈဢၼ်မႃးၸွႆႈၼႄလွင်ႈမၢၵ်ႈမီးလီပဵၼ်တူဝ်ၸဝ်ႈၵဝ်ႇၼၼ်ႉၼႆၶႃႈၼႃႇ မၼ်းမိူၼ်ၼင်ႇဝႃႈ တူဝ်ၸဝ်ႈၵဝ်ႇမီးၵႃႈၶၼ်ၵေႃႈ ယွၼ်ႉပိူဝ်ႈဝႃႈ ၸဝ်ႈၵဝ်ႇပဵၼ်ၵူၼ်းမၢၵ်ႈမီးလီပဵၼ်ၼႆၼေႃႈ။ ဢၼ်တႄႉမၼ်းယဝ်ႉၼႆႉ ၵႃႈၶၼ်ၵူၼ်းၼႆႉ မၼ်းၵေႃႈလူဝ်ႇလႆႈတူၺ်း ၾိင်ႈယၢမ်ႈလွင်ႈႁဵတ်းသၢင်ႈလႄႈ ၼမ်ႉၸႂ်လီၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 10 ၶႃႈ မီးၽွၼ်းတုမ်ႉယွၼ်ႈ ႁဵတ်းႁႂ်ႈဢမ်ႇပဵင်းပေႃးၸႂ် ၼႂ်းၸၢတ်ႈပၢၼ်ၼႆၶႃႈ။ ႁဵတ်းႁႂ်ႈမီးလွင်ႈတႅၵ်ႈၼိူင်းၵၼ်ၶႃႈၼေႃႈ။ ၵူၼ်းၵေႃႉၼၼ်ႉမီးၸိူင်ႉၼႆ ၵူၼ်းၵေႃႉၼႆႉမီးၸိူင်ႉၼႆ ႁဵတ်းၵေႃႈ ႁဵတ်းႁႂ်ႈၸၢတ်ႈပၢၼ်တူင်ႇဝူင်းၼႆႉ သုၵ်ႉသၵ်ႉသူၼ်သိၼ်သၢၼ်လူင်ၵႂႃႇၼႆၶႃႈ။ ဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈ ၽဵတ်ႉပၼ်တၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈ တေလႆႈဝႃႈၸိူင်ႉႁိုဝ် ၸိုဝ်ႈႁွင်ႉဝႃႈ ဢၢၼ်ႇလိၼ်ဢၢၼ်ႇၾႃႉၼႆၶႃႈဝႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတူင်ႇဝူင်းမိူဝ်ႈလဵဝ်ၼႆႉ ပီႈၼွင်ႉၶႃႈၵေႃႈတေႁၼ်မႅၼ်ႈၶႃႈၼေႃႈ။ မီးၵူၼ်းတီႈဢၼ်ဢွၵ်ႇမႃးလၢတ်ႈ ဢွၵ်ႇမႃးၸေႃး ဢွၵ်ႇမႃးဢွတ်ႇလွင်ႈငိုၼ်း မၢင်ၵေႃႉၼႆႉ ဢဝ်ငိုၼ်းပဵၼ်ၼႅပ်ႇပဵၼ်ၼႅပ်ႇမႃးၼႄ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်တီႈပိူၼ်ႈႁဵတ်းၸိူင်ႉၼၼ်ၼၼ်ႉၼေႃႈ ပိူၼ်ႈၵေႃႈတေမီးလွင်ႈမီးတၢင်းၶွင်ပိူၼ်ႈယူႇၼၼ်ႉၼႃႇၼႆ။ ၵူၺ်းၵႃႈဝႃႈ တူဝ်ႁဝ်းၶႃႈၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇမီးလွင်ႈမီးတၢင်းသင်သေ ၼႂ်းၵၢၼ်တီႈႁဝ်းၶႃႈ ၵႂႃႇဢွတ်ႇၵႂႃႇၸွမ်းၼႆ ပိူၼ်ႈဢထိၵမၼ်းတႄႉၵေႃႈ လွင်ႈငိုၼ်းလွင်ႈတွင်းလွင်ႈၶမ်း ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ မၼ်းၵေႃႈတေမီးၽွၼ်းတုမ်ႉယွၼ်ႈ လိူဝ်သေမီးၽွၼ်းလီ ၸိူင်ႉၼင်ႇတီႈႁဝ်းၶႃႈဢၢၼ်ႇမႃးမိူဝ်ႈၵႆႈၼၼ်ႉယဝ်ႉၼႆၶႃႈ။ ပေႃးဝႃႈပဵၼ်တီႈၼႂ်းဝၢၼ်ႈမိူင်းႁဝ်းၶႃႈ ယိင်ႈၶႅၼ်းၼႃႇယဝ်ႉၶႃႈၼေႃႈ မၼ်းမီးလွင်ႈႁူမ်ႇလူမ်ႈၼႆ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ၼမ်ၼမ်ၶႃႈ။ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ပီႈၼွင်ႉၶႃႈၼေႃႈ။ မၢင်ၵေႃႉၼႆႉ တေဝူၼ်ႉဝႃႈ ပေႃးဝႃႈႁဝ်းၶႃႈ ဢမ်ႇမႃးဢွတ်ႇမႃးၸွမ်းၼႆ ပိူၼ်ႈဝႃႈႁဝ်းပဵၼ်ၵူၼ်းမီးငိုၼ်းမီးတွင်းၼႆၸိုင် ပိူၼ်ႈတေထၢင်ႇလဵၵ်ႉလူမဝ်ႁဝ်း ႁဝ်းတေပဵၼ်ၵူၼ်းမီးၵႃႈၶၼ်ၼႆ မၢင်ၵေႃႉၵေႃႈ တေဝူၼ်ႉၸိူင်ႉၼၼ်ယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵႃႈၶၼ်ၵူၼ်းတႄႉတႄႉ ဢၼ်ၸႅတ်ႈဢၼ်ၸၢင်ႇမၼ်းၼႆႉတႄႉၵေႃႈ ႁၼ်ထိုင်ဝႃႈ မၼ်းပဵၼ်ၼမ်ႉၸႂ် ပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈၵူၺ်းၼႆၶႃႈၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈတေ ဢမ်ႇမီးငိုၼ်း ဢမ်ႇမီးတွင်း ဢမ်ႇမီးသင်ၵေႃႈယဝ်ႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးလွင်ႈပၢႆးဝူၼ်ႉတီႈလီလႄႈ လွင်ႈႁဵတ်းသၢင်ႈတီႈလီ မီးၾိင်ႈယၢမ်ႈလီၼႆၶႃႈၼေႃႈ။ ဢမ်ႇဝႃႈႁဝ်းၶႃႈတေယူႇတီႈလႂ်ၵေႃႈ ဝူၼ်ႉဝႃႈပိူၼ်ႈတေ ဢမ်ႇထၢင်ႇ ပိူၼ်ႈတေဢမ်ႇၶီႈၼဵၵ်းတဵၵ်းတဵင် ပေႉၵိၼ်လႄႈ ႁၼ်ထိုင်ဝႃႈ မၼ်း ပိူၼ်ႈၵေႃႈတေဢမ်ႇဝႆႉ ပိူၼ်ႈၵေႃႈတေဢမ်ႇထၢင်ႇလဵၵ်ႉၼင်ႇၵဝ်ႇၼႆၶႃႈ။ တႄႉၵေႃႈ ယုမ်ႇယမ်ၸိူင်ႉၼႆ မၼ်းႁဵတ်းႁႂ်ႈၵႃႈၶၼ်တူဝ်ႁဝ်းၶႃႈၼၼ်ႉ လူတ်းယွမ်းၼႆၶႃႈၼေႃႈ။ သင်ဝႃႈႁဝ်းၶႃႈ မီးၾိင်ႈယၢမ်ႈတီႈလီ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉ ပၼ်တၢင်းၶႆႈၸႂ်ပီႈၼွင်ႉၶႃႈ ၼင်ႇၼႆၼႆၼေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ ပေႃးဝႃႈပဵၼ်ပီႈၼွင်ႉႁႅင်းၵၢၼ်ၼႆၵေႃႈ ယိင်ႈၶႅၼ်းလူဝ်ႇလႆႈၾၢင်ႉၼမ်ၼမ်ၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်းလႄႈ ၸိူင်ႉၼႆၼႆႉ မၢင်ၵေႃႉၼႆႉ ပေႃးဝႃႈမီးတႄႉၼႆ မၼ်းၵေႃႈပဵၼ်မဵဝ်းၼိုင်ႈၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇမီးတႄႉ ဢမ်ႇမီးတႄႉတႄႉၵေႃႈ ဢမ်ႇႁူႉၶႃႈၼႃႇ။ ၵူၺ်းၼႃႇ ႁဝ်းၶႃႈၵေႃႈ ႁၼ်မႃး ဢွတ်ႇမႃးၸွမ်းတီႈၼိူဝ်ဢွၼ်ႇလၢႆးဝႃႈသင်ဝႃႈ ၸိူင်ႉၼႆၵေႃႈ တင်းၼမ်ၼေႃႈ။ မိူၼ်ၸိူင်ႉဝႃႈ လိူဝ်ၼႆႉလႆႈငိုၼ်းၼမ်ၼႃႇ လႆႈၼမ်ၼႃႇဝႃႈသင်ဝႃႈ ႁဵတ်းၼႆၼႃႇ ၵေႃႈဢမ်ႇသၢင်ႇထုၵ်ႇၶႃႈၼေႃႈ။ ပိူၼ်ႈတေၸၢင်ႈမႃးထတ်းသူၸဝ်ႈဝႃႈ သူၸဝ်ႈလႆႈငိုၼ်းမႃးတီႈလႂ် ႁဵတ်းသင်လႄႈ ပဵၼ်လႆႈငိုၼ်းၼမ် ယဝ်ႉၵေႃႈ သူၸဝ်ႈတွင်ႈလႆႈသဵင်ႈၵႃႈၶွၼ်ႇႁႃႉ ၶွၼ်ႇငိုၼ်းၶဝ်ႈ ႁဵတ်းၵၢၼ်သင် ၸွင်ႇလႆႈသဵင်ႈၶွၼ်ႇႁႃႉလႄႈ ၸိူင်ႉၼႆ မၼ်းတေၸွမ်းမႃး တင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ၵေႃႈမႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈ။ သင်ဝႃႈ ပီႈၼွင်ႉႁဝ်းၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်ၸိူင်ႉႁိုဝ်ၵေႃႈ ၽွမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။